ၼႂ်းဝၼ်းပၢင်ႇၵႅဝ်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၽူႈယႂ်ႇၵူၼ်းလူင် ၶႄႇပေႃႈမႄႈၵူၼ်းမိူင်းႁဝ်းၶႃႈ ဢၼ်ၼၼ်ႉပဵၼ်လၢႆးပႆၶဝ်ႈႁႃၽူႈၶဵၼ် လူၺ်ႈလၢႆးပႆတႅမ်ႇၼႆၶႃႈ။ သိုပ်ႇၼႆႉ တေပဵၼ်ၵၢၼ်ႁၢင်ႈႁႅၼ်းဢဝ်တီႈယူႇလႄႈ ပဵၼ်ၵၢၼ်ႁၢင်ႈႁႅၼ်း ပုၼ်ႈတႃႇတေသိုပ်ႇတူင်ႉၼိုင် ၶဝ်ႈဢူၼ်ႈၸမ်ၽူႈၶဵၼ်လႄႈ ၼႆႉပဵၼ်ၵၢၼ်ၵၢင်းသုၼ်ၼႆၶႃႈ။ ၵၢၼ်တီႈႁဝ်းတူင်ႉၼိုင် ဢူၼ်ႈၸမ်ၽူႈၶဵၼ်ၼၼ်ႉၼႆ ယိင်ႈၶဝ်ႈၸမ် ယိင်ႈလူဝ်ႇႁဵတ်းႁႂ်ႈပဝ်ႉမၢႆတူဝ်ႁဝ်းတႅမ်ႇလူင်းလႄႈ သိုပ်ႇၼႆႉပဵၼ်ၵၢၼ်တူင်ႉၼိုင် ၶဝ်ႈဢူၼ်ႈၸမ်ၽူႈၶဵၼ် လူၺ်ႈၵၢၼ်တႅမ်ႇၼႆၶႃႈ။ ၵၢၼ်တႅမ်ႇယဝ်ႉလႄႈ ႁၼ်ၽူႈၶဵၼ်ယဝ်ႉၼၼ်ႉ ပဵၼ်ၵၢၼ်ယိုဝ်း တိတ်းၽူႈၶဵၼ်လူၺ်ႈ ၽူႈၶဵၼ်ဢမ်ႇတၼ်းႁူႉတူဝ်။ သိုပ်ႇၼႆႉ ပဵၼ်ၵၢၼ်တူင်ႉၼိုင်ၵႂႃႇတၢင်းၼႃႈ။ ၵၢၼ်တူင်ႉၼိုင်ၵႂႃႇတၢင်းၼႃႈၼႆႉ တေလေႃးၵၼ်တင်းၵၢၼ်ယိုဝ်းၼႆၶႃႈ။ ၵၢၼ်ယိုဝ်းလႄႈ ၵၢၼ်တူင်ႉၼိုင်ၼႆႉ မၼ်းပဵၼ်ၵၢၼ်ယိုဝ်းတဵၵ်းၽူႈၶဵၼ် တႃႇဢမ်ႇႁႂ်ႈၽူႈၶဵၼ် ယိုဝ်းတူဝ်ႈတွပ်ႇႁဝ်းလႆႈၶိုၼ်းၼၼ်ႉၼႆၶႃႈဢေႃႈ။ သိုပ်ႇၼႆႉ ပဵၼ်ၵၢၼ်ယိုဝ်းတၢင်းၼႃႈ ယဝ်ႉဝိၼ်ႇတူဝ် ယိုဝ်းတၢင်းသၢႆႉလႄႈ သိုပ်ႇတူင်ႉၼိုင်ၵႂႃႇတၢင်းၼႃႈၼႆၶႃႈ။ ၵၢၼ်တူင်ႉၼိုင် ဝိၼ်ႇၵႂႃႇတၢင်းသၢႆႉ ဢၼ်ၼႆႉ ပဵၼ်ၵၢၼ်ၵိုင်ႇဝႄႈ ႁဵတ်းႁႂ်ႈၽူႈၶဵၼ်ဢမ်ႇႁူႉတီႈယူႇႁဝ်းလႆႈပိူင်တၢႆၼႆၶႃႈ။ သိုပ်ႇၼႆႉ ပဵၼ်ၵၢၼ်တူင်ႉၼိုင် ယိုဝ်းတဵၵ်းၽူႈၶဵၼ်ၵႂႃႇတၢင်းၼႃႈၼႆၶႃႈ။ တႃႇဢမ်ႇႁႂ်ႈၽူႈၶဵၼ်ငွၵ်ႈႁူဝ်သေ တူဝ်ႈတွပ်ႇႁဝ်းၼၼ်ႉ ပဵၼ်ၵၢၼ်တၢင်းတူင်ႉၼိုင်လႄႈ လေႃးၵၼ်တင်းယိုဝ်းတဵၵ်းလႄႈ တူင်ႉၼိုင်ၶဝ်ႈဢိူမ်ႈၸမ်ၽူႈၶဵၼ်ၵႂႃႇတိၵ်းတိၵ်းၼႆၶႃႈ။ လႄႈ သိုပ်ႇၼႆႉ ပဵၼ်ၵၢၼ်ဝိၼ်ႇလင် ယိုဝ်းလႄႈ သိုပ်ႇတူင်ႉၼိုင်ၶိုၼ်းတၢင်းၼႃႈၼႆၶႃႈ။ လႄႈ ၼႆႉပဵၼ်ၵၢၼ်လုမ်းလင်ယိုဝ်းပဝ်ႉမၢႆတၢင်းၼႃႈ မိူဝ်ႈႁိုၵ်ႉၺႃးၽူႈၶဵၼ်ၶိုၵ်ႉၶၵ်ႉၸမ်တူဝ်လႄႈ ပဵၼ်ၵၢၼ်လူတ်းပဝ်ႉမၢႆတူဝ်ႁဝ်း ႁႂ်ႈတႅမ်ႇလူင်းလႄႈ ယိုဝ်းတွပ်ႇတူဝ်ႈၽူႈၶဵၼ်ၼႆၶႃႈ။ လႄႈၵေႃႈ ၼႆႉပဵၼ်ၵၢၼ်ႁၢင်ႈႁႅၼ်းလၢႆမႅၵ်ႉၵွင်ႈ ပုၼ်ႈတႃႇႁဵတ်းႁႂ်ႈမၢၵ်ႇၵွင်ႈႁဝ်းပဵင်းပေႃး ပုၼ်ႈတႃႇတေသိုပ်ႇယိုဝ်းတူင်ႉၼိုင်ၵႂႃႇတၢင်းၼႃႈၼႆၶႃႈ။ လၢႆမႅၵ်ႉၵွင်ႈယဝ်ႉၼႆ ၸုမ်းသိုၵ်းႁဝ်းၶႃႈ တေတူင်ႉၼိုင်ႁဵတ်းၵၢၼ်တိုၵ်းၵႂႃႇတၢင်းၼႃႈၼႆၶႃႈ။ လႄႈ ၼႆႉပဵၼ်ၵၢၼ်တူင်ႉၼိုင်တၢင်းၼႃႈ လူတ်းပဝ်ႉမၢႆ ယိုဝ်းတၢင်းၼႃႈၼႆၶႃႈ။ ဢၼ်ၼႆႉပဵၼ်ၵၢၼ်တူင်ႉၼိုင် ယိုဝ်းတၢင်းၼႃႈ ယဝ်ႉဝိၼ်ႇလင် လူတ်းပဝ်ႉမၢႆ ယိုဝ်းတၢင်းလင်ၼႆၶႃႈ။ သိုပ်ႇၼႆႉ ပဵၼ်ၵၢၼ်ႁၢင်ႈႁႅၼ်းသုင် ယူႇတီႈလဵဝ်သေ ယိုဝ်းၵွင်ႈၶွင်ၽၢႆႇၼႆၶႃႈ။ သိုပ်ႇၼႆႉ ပဵၼ်ၵၢၼ်ႁၢင်ႈႁႅၼ်း ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼႆႉ လိူဝ်သေၵၢၼ်ၸႂ်ႉမၢၵ်ႇၵွင်ႈ တေႃႇသူႈထိုင် လိုၼ်းသုတ်းယဝ်ႉ ထိုင်မၢၵ်ႇၶွင်ႈလိုၼ်းသုတ်းယဝ်ႉၼၼ်ႉ တေမီးၵၢၼ်ၸႂ်ႉပၢႆမိတ်ႈတေႃႇသူႈ သိုပ်ႇၵႂႃႇတေႃႇထိုင် လူင်းထူၺ်ႈၸႂ်လိုၼ်းသုတ်းၼၼ်ႉၼႆၶႃႈဢေႃႈ။